ၶဝ်ၽိတ်းၵၼ်ၵွပ်ႈသင်ၶႃႈ။ ၶဝ်ၽိတ်းၵၼ်ၵွပ်ႈသင်ၶႃႈ။ ၵွပ်ႈပိူဝ်ႈၼႃႈႁိူၼ်းၶႃႈဢေႃႈ။ ၵွပ်ႈပိူဝ်ႈၼႃႈႁိူၼ်းၶႃႈဢေႃႈ။ မၼ်းပဵၼ်သၢဝ်ၶႃႈႁႃႉ။ မၼ်းပဵၼ်သၢဝ်ၶႃႈႁႃႉ။ မၼ်းပဵၼ်မႄႈႁၢင်ႈၶႃႈဢေႃႈ။ မၼ်းပဵၼ်မႄႈႁၢင်ႈၶႃႈဢေႃႈ။ တေႁဵတ်းၶႅၵ်ႇမိူဝ်ႈလႂ်ၶႃႈ။ တေႁဵတ်းၶႅၵ်ႇမိူဝ်ႈလႂ်ၶႃႈ။ ပေႃးဢွၵ်ႇဝႃႇမႃးၶႃႈဢေႃႈ။ ပေႃးဢွၵ်ႇဝႃႇမႃးၶႃႈဢေႃႈ။ သွင်ၶႃပဵၼ်ၸူႉၵၼ်ၶႃႈႁႃႉ။ သွင်ၶႃပဵၼ်ၸူႉၵၼ်ၶႃႈႁႃႉ။ ပဵၼ်ၽူဝ်မေးၵၼ်ၶႃႈဢေႃႈ။ ပဵၼ်ၽူဝ်မေးၵၼ်ၶႃႈဢေႃႈ။ ဝဵင်းၼႆႉဢွၵ်ႇၵုၼ်ႇသင်ၶႃႈ။ ဝဵင်းၼႆႉဢွၵ်ႇၵုၼ်ႇသင်ၶႃႈ။ ဢွၵ်ႇထူဝ်ႇလိၼ်ၶႃႈဢေႃႈ။ ဢွၵ်ႇထူဝ်ႇလိၼ်ၶႃႈဢေႃႈ။ တၢင်းၵႃးလီယူႇၶႃႈႁႃႉ။ တၢင်းၵႃးလီယူႇၶႃႈႁႃႉ။ လီယူႇၶႃႈဢေႃႈ။ လီယူႇၶႃႈဢေႃႈ။ ငိုၼ်းၶဝ်ႈမီးၵႃႈႁိုဝ်ၶႃႈ။ ငိုၼ်းၶဝ်ႈမီးၵႃႈႁိုဝ်ၶႃႈ။ ၼိုင်ႈလိူၼ်ၶဝ်ႈ 40,000 ၶႃႈ။ ၼိုင်ႈလိူၼ်ၶဝ်ႈ 40,000 ၶႃႈ။ မီးၼမ်ႉတွၼ်းယူႇႁႃႉ။ မီးၼမ်ႉတွၼ်းယူႇႁႃႉ။ ဢမ်ႇမီးသုမ်းၶႃႈဢေႃႈ။ ဢမ်ႇမီးသုမ်းၶႃႈဢေႃႈ။ ၶဝ်မႃးၵႃႉသင်ၶႃႈ။ ၶဝ်မႃးၵႃႉသင်ၶႃႈ။ ၶဝ်မႃးၵႃႉၼဵင်ႉၶႃႈဢေႃႈ။ ၶဝ်မႃးၵႃႉၼဵင်ႉၶႃႈဢေႃႈ။